မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၾႆးမႆႈႁူင်းႁဵၼ်းသွင်လင်၊ တွၼ်ႈထီႉသွင် မုၼ်ၸၢင်းၸဝ်ႈ ထုၵ်ႇၺႃးတီႉယွပ်း ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးဝတ်းဝႆ။ တွၼ်ႈထီႉသၢမ် ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းၸွမ်ၽွင်းလူင်မိူင်းတႆးၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉ ဢွၼ်တၢင်း ၾႆးမႆႈႁူင်းႁဵၼ်း မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း 7 မူင်းပၢႆ 30 မိၼိတ်ႉၶႃႈ။ ႁူင်းပလိၵ်ႈမိူင်းထီး လႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁူင်းႁဵၼ်းၼႆသေၵေႃႈ ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၵမ်းလဵဝ်ၼႆၶႃႈဢေႃႈ။ ႁူင်းႁဵၼ်းဢၼ်ၺႃးၾႆးမႆႈၼၼ်ႉ မီးဝႆႉတီႈဝၢၼ်ႈဢင်းၵၢၼ်း ၸႄႈဝဵင်းမိူင်း ၸႄႈတွၼ်ႈသူႇရိၼ်းၼႆၶႃႈ။ ပဵၼ်ႁူင်းႁဵၼ်းၶိုင်ႈပုၼ် ၶိုင်ႈမႆႉ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၶႃႈလၢမ်းဝႃႈ လႅပ်ႈတေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၾိင်ႈၾႃႉရႃႇသီႇၼႆႉ မၼ်းႁွၼ်ႉမႆႈႁႅင်းၼႃႇ ဢႃႇလႃႇ ၾၢႆႇၼိုင်ႈၵေႃႈ သမ်ႉမီးမႆႉ ၸိူင်ႉၼႆၶႃႈၼေႃႈ။ မၼ်းၵေႃႈယိင်ႈၶႅၼ်းႁဵတ်းႁႂ်ႈၾႆးၼႆႉ လုၵ်ႉလၢမ်းမႆႈၼင်ႇဝႆးၽၢႆး ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်းတူၺ်းသေၼႆၶႃႈၼေႃႈ ၵေႃႈၶႃႈလၢမ်းဝႃႈ လႅပ်ႈတေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၾႆးၾႃႉသျွတ်ႉ ႁဵတ်းၸိူင်ႉၼႆၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ႁူင်းႁဵၼ်းၼႆႉ တၢင်းၼိူဝ်ၼႆႉသမ်ႉပဵၼ်မႆႉၼၼ်ႉၶႃႈၼေႃႈ၊ တၢင်းတႂ်ႈသမ်ႉပဵၼ်ပုၼ် ၸိူင်ႉၼႆၶႃႈ။ ၵဝ်ႇၵေႃႈသမ်ႉၶႂ်ႈၵဝ်ႇယဝ်ႉ ၾၢႆႇၼိုင်ႈၵေႃႈသမ်ႉ မီးမႆႉၼၼ်ႉၼႃႇၼေႃႈ။ မႆႉၼႆႉမၼ်းၵေႃႈဝႆးၽၢႆးႁႅင်းၼႃႇ မၼ်းၽၢႆၽၢႆး တေလႆႈဝႃႈႁဵတ်းၸိူင်ႉၼႆၼေႃႈ ထိုင်တီႈႁဵတ်းႁႂ်ႈၾႆးၼႆႉ လုၵ်ႉမႆႈၼင်ႇဝႆးဝႆး ၼႂ်းပွၵ်ႈၵမ်းၼႆႉ ၸိူင်ႉၼႆၼႃႇ။ ၵူၺ်းၵႃႈဝႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ယွၼ်ႉၵွပ်ႈပိူဝ်ႈသင်တႄႉတႄႉၼႆၼၼ်ႉတႄႉၵေႃႈ တေပႂ်ႉတၢင်းၾၢႆႇၽူႈမီးပုၼ်ႈၽွၼ်းၶဝ် မႃးထတ်းတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ သိုပ်ႇၵႂႃႇၼႆၶႃႈ။ လႆႈႁူႉဝႃႈ ႁူင်းႁဵၼ်းၼႆႉၶႃႈ ပိုတ်ႇသွၼ်တင်ႈတႄႇလုၵ်ႈဢွၼ်ႇဢၼုပၢၼ်းၶႃႈၼေႃႈ 1 တေႃႇပေႃးထိုင် ပေႃး 6 ၼႆၶႃႈဢေႃႈ။ လုၵ်ႈႁဵၼ်းတင်းမူတ်းၵေႃႈ တေမီးယူႇမွၵ်ႈ 166 ၵေႃႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၼေႃႈ။ ႁၼ်ၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၽေးၾႆးၼႆႉၶႃႈၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ၊ ၾၢင်ႉသတိၵၼ် ႁင်းၽႂ်ႁင်းမၼ်းၼေႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃး ၶၢဝ်းႁွၼ်ႉၶၢဝ်းမႆႈယဝ်ႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈၼိူဝ်လွႆႁႃႉ ဢမ်ႇၼၼ်ၵေႃႈ ယူႇၼႂ်းၵႄႈၽႃထိူၼ်ႇႁႃႉ လႆႈၸိူင်ႉၼႆၵေႃႈ ၾၢင်ႉသတိၼမ်ၼမ်ၵေႃႈလီၶႃႈ။ ႁဵတ်းသင်ၼႆ မိူဝ်ႈဝႃးမိူဝ်ႈသိုၼ်းၼႆႉ လႆႈႁၼ်မႅၼ်ႈၶၢဝ်ႇငၢဝ်း ၾႆးမႆႈပႃႇလႄႈ ၸိူင်ႉၼႆ မၼ်းၼမ်ႁႅင်းၼႃႇဢလႃးၶႃႈၼေႃႈ။ ပေႃးဝႃႈ ႁိူၼ်းႁဝ်းၶႃႈၼၼ်ႉ မႃးယူႇၸမ်ပႃႇထိူၼ်ႇ ယူႇၼႂ်းၵႄႈထိူၼ်ႇၼႆႉ ဢမ်ႇလီၵပ်းလီတႅပ်း ပေႃးဝႃႈၾႆးမႃးၼႆၼႆႉ မၼ်းလီၵူဝ်ႁႅင်းဝႆႉယူႇၼင်ႇၵဝ်ႇ ၸိူင်ႉၼႆၶႃႈၼေႃႈ။ ႁၢင်ႈႁႅၼ်းဝႆႉၼမ်ၼမ်ၼမ်ၵေႃႈလီမိူၼ်ၵၼ်ၶႃႈၼေႃႈ။ ပေႃးဝႃႈ ၾႆးမႃးဝႃႈသင်ဝႃႈ ႁဵတ်းၸိူင်ႉၼႆ ႁဝ်းၶႃႈၼႆႉၵေႃႈ တေၸၢင်ႈမီးၼမ်ႉၼႆႉ ႁူတ်းၾႆးလႆႈႁဵတ်းၼႆၼေႃႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈဢေႃႈ။ မုၼ်ၸၢင်းၸဝ်ႈ ထုၵ်ႇၺႃးတီႉယွပ်းၵုမ်းတူဝ်ၶႃႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးဝတ်းဝႆၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း တီႈၸႄႈတွၼ်ႈၶျုမ်းၽွၼ်းၶႃႈ လႆႈႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ ၶဝ်ႈၵူတ်ႇထတ်းတီႈ သမ်ၼၵ်းသူင်တီႈၼိုင်ႈၼႆၶႃႈၼေႃႈ ဢၼ်မီးဝႆႉယူႇတီႈ ဢိူင်ႇၶဝ်ၶျႆးရၢတ်ႉ ၸႄႈဝဵင်းပႃႇထိဝ်း ၸႄႈတွၼ်ႈၶျုမ်းၽွၼ်းၶႃႈ။ ၶဝ်ႈၵူတ်ႇထတ်းတူၺ်းဝႃႈ သမ်ၼၵ်းသူင်ၼႆႉၵေႃႈ တေလႆႈဝႃႈပဵၼ်တီႈ လိုဝ်ႈသဝ်းယူႇသဝ်းၶွင်သင်ႇၶၸဝ်ႈ ႁဵတ်းၸိူင်ႉၼႆၶႃႈၼေႃႈ။ မီးဝႆႉယူႇတီႈမူႇတီႈ 10 ဢိူင်ႇၶဝ်ၶျႆးရၢတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈ ၵူတ်ႇထတ်းသေၵေႃႈ လႆႈႁူႉဝႃႈ တီႈၼၼ်ႈၼၼ်ႉၼႆႉ တေမီးယူႇမွၵ်ႈ တေမီးသင်ႇၶၸဝ်ႈယူႇႁႃႈတူၼ် ႁဵတ်းၸိူင်ႉၼႆၶႃႈ။ မီးသင်ႇၶၸဝ်ႈၸၢဝ်းထႆးၼႆႉ ၼိုင်ႈတူၼ်ၶႃႈၼေႃႈ။ မီးဝတ်းဝႆ မီးဝတ်းဝႆထႆး ယဝ်ႉၵေႃႈ မီးဝႆသုတ်ႉထိၼႆၶႃႈဢေႃႈ။ ထႅင်ႈသၢမ်ၸဝ်ႈသမ်ႉၼႆ မီးဝတ်းဝႆယူႇၶႃႈ။ ၵူၺ်းၵႃႈဝႃႈ သမ်ႉပဵၼ်တီႈဝတ်ႉဢၼ်မီးဝႆႉတီႈ ၸႄႈဝဵင်းသင်ႇၶပူရီး ၸႄႈတွၼ်ႈၵၢၼ်ႇၸၼပူရီးႁေ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသူင်ႇတူဝ်ပွၵ်ႈၶိုၼ်း ႁႂ်ႈပွၵ်ႈၵႂႃႇယူႇၶိုၼ်းတီႈ ဝတ်ႉၵဝ်ႇ ဢၼ်တႅမ်ႈဝႆႉတီႈၼႂ်းဝတ်းၼႂ်းဝႆၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ထႅင်ႈၸဝ်ႈၼိုင်ႈသမ်ႉ ဢမ်ႇမီးဝတ်းဝႆဢီႈသင်မႃးၼႆၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတိူဝ်းတွင်ႈထၢမ်သေ လႆႈႁူႉဝႃႈ ၸိုဝ်ႈႁွင်ႉဝႃႈ ယဵၼ်ႉလၢႆးၼႆၼေႃႈ ပဵၼ်ၵူၼ်းမိူင်းႁူမ်ႈတုမ် ပဵၼ်ပီႈၼွင်ႉၸၢဝ်းမွၼ်းၼႆၶႃႈဢေႃႈ။ ၵေႃႈလၢတ်ႈၼႄတီႈၽူႈမီးပုၼ်ႈၽွၼ်းၶဝ်ဝႃႈ ၶၢမ်ႇၸၢင်းမႃး ၶၢဝ်းတၢင်း 5 ဝႃႇ 5 ပီယဝ်ႉ ၵူၺ်းၵႃႈဝႃႈ ဢမ်ႇမီးဝတ်းဝႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႂ်ႈၶပ်းၶိုင် ထၢၵ်ႈလူင်းၵျွင်းသေၵေႃႈ ဢဝ်တူဝ်ၼႆႉသူင်ႇၵႂႃႇတီႈႁူင်းပလိၵ်ႈၶႃႈ ပိူဝ်ႈတႃႇၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး ပေႃးယဝ်ႉၵေႃႈ တေဢဝ်တူဝ်သူင်ႇပွၵ်ႈၶိုၼ်းမိူင်းၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ ဢွၵ်ႇဝႆႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၶႃႈၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ ႁဝ်းတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၶဵင်ႈၶႅင်ထတ်းႁႅင်းၶႃႈၼေႃႈ။ မၼ်းဢမ်ႇၸႂ်ႈလႆႈဝႃႈပဵၼ်ၵူၼ်းယူဝ်းယူဝ်းၵႃႈၼၼ်ႉၵူၺ်း။ မုၼ်ၸဝ်ႈမုၼ်ၸၢင်းၵေႃႈ ပေႃးဢမ်ႇမီးဝတ်းဝႆၼႆၵေႃႈ ၺႃးမိူၼ်ၵၼ်ၼႆၶႃႈဢေႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းတႆးၶႃႈၼေႃႈ။ ၸွမ်ၽွင်းလူင်မိူင်းတႆးၼႆၶႃႈ။ တီႈပၢင်ၵုမ်လူင်သၽႃးမိူင်းတႆး ပွၵ်ႈထူၼ်ႈသၢမ် ဢၼ်ႁဵတ်းသၢင်ႈယဝ်ႉတူဝ်ႈၵႂႃႇ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼၼ်ႉ လႆႈလိူၵ်ႈဢဝ် လုင်းၸၢႆးထဵင်ႇၸူဝ်း ၸႃႇတိဝဵင်းမွၵ်ႇမႆႇ ဢဝ်ပုၼ်ႈၽွၼ်းပဵၼ်ၸွမ်ၽွင်းလူင်မိူင်းတႆးသေ ႁပ်ႉၵၢၼ်ဝၢၼ်ႈမိူင်းၵႂႃႇ ဝႃႈၼႆၶႃႈဢေႃႈ။ မိူဝ်ႈတႄႇလိူၵ်ႈၼႃႈတီႈတၼ်းႁဵင်းၸွမ်ၽွင်းလူင်မိူင်းတႆးၼၼ်ႉ ၸွမ်သိုၵ်းလူင်မိၼ်းဢွင်ႇလၢႆႇ ၵေႃႈယိုၼ်ႈတၢင်ႇၸိုဝ်ႈလုင်းၸၢႆးထဵင်ႇၸူဝ်းလႄႈ ဢမ်ႇမီးၽူႈလႂ်ၽႂ်သၢၼ်ၶတ်းသေ တႅၼ်းၽွင်းသၽႃးၼႆၵေႃႈ မၵ်းမၼ်ႈၵႂႃႇၼႆဢေႃႈ။ ယူႇတီႈႁူဝ်ပဝ်ႈသၽႃးမိူင်းတႆး လုင်းၸၢႆး လုင်းၵျေႃႇ ၸင်ႇလႆႈပိုၼ်ၽၢဝ်ႇၵႂႃႇၼႂ်းပၢင်ၵုမ်သၽႃးမိူင်းတႆး ဝၼ်းထူၼ်ႈသီႇ ပွၵ်ႈၵမ်းထီႉၼိုင်ႈဝႃႈ ႁႂ်ႈလုင်းၸၢႆးထဵင်ႇၸူဝ်း ႁပ်ႉပုၼ်ႈၽွၼ်းၸွမ်ၽွင်းလူင်မိူင်းတႆးၵႂႃႇ ၸွမ်းၼင်ႇပဵၼ်တၢင်းၵၢၼ်ၶဝ်ႈၶႂၢင်တြႃး ဝႃႈၼႆၶႃႈ။ လုင်းၸၢႆးထဵင်ႇၸူဝ်းၼႆႉ ဢႃႇယုဢသၢၵ်ႈမီး 51 ပီ ယူႇၼႂ်းပႃႇတီႇသၢင်ႇသီႈ USDP သေ ၶဝ်ႈပၢင်လိူၵ်ႈတင်ႈ ဢွင်ႈတီႈတႅၼ်းၽွင်းၸႄႈမိူင်း တီႈၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းလွၵ်ႉၸွၵ်ႇ မိူင်းတႆးပွတ်းၸၢၼ်း။ မၼ်းၸၢႆးၵေႃႈလႆႈဢွင်ႇပေႉတီႈၼင်ႈတႅၼ်းၽွင်းၸႄႈမိူင်း သိုပ်ႇၼႆႉယဝ်ႉၼႆ ၸင်ႇလႆႈၶိုၼ်ႈပဵၼ်ၸွမ်ၽွင်းလူင်မိူင်းတႆးၼႆၶႃႈ။ ၵူၼ်းႁူႉၸၵ်းမၼ်းၸဝ်ႈၵေႃႉၼိုင်ႈ လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ မၼ်းၸၢႆးၼၼ်ႉ ႁူမ်ႈဝႃႈလႆႈၵႂႃႇၶဝ်ႈပၢင်လိူၵ်ႈတင်ႈတီႈလွၵ်ႉၸွၵ်ႇ ၸွမ်းၼင်ႇပႃႇတီႇပၼ်ပုၼ်ႈၽွၼ်း ဝႃႈၼႆသေတႃႉ တီႈတႄႉတႄႉ ပဵၼ်ၵူၼ်းၸႃႇတိဝဵင်းမွၵ်ႇမႆႇ ၸႄႈတွၼ်ႈလၢင်းၶိူဝ်း။ မၼ်းၸဝ်ႈၼႆႉပဵၼ်လုၵ်ႈၶိုင်ႈတႆးလႄႈတင်းမၢၼ်ႈ။ ပေႃႈၶဝ်ပဵၼ်ၶူးသွၼ် မႃးတူၵ်းပုၼ်ႈၽွၼ်းတီႈဝဵင်းမွၵ်ႇမႆႇ သွၼ်ပၢႆးပိင်ႇၺႃႇပၼ်လုၵ်ႈဢွၼ်ႇမိူင်းတႆး လႆႈတႄႇၼႃႈႁိူၼ်းၸွမ်းၼၢင်းယိင်းတႆးသေၵေႃႈ မီးလုၵ်ႈလၢၼ်သေ ယူႇမိူင်းတႆး ယူႇဝႆႉတီႈမိူင်းတႆးၼႆဢေႃႈ။ လုင်းၸၢႆးထဵင်ႇၸူဝ်းၼႆႉ ဢွင်ႇႁူင်းႁဵၼ်းၽူႈမီးၸၼ်ႉ DSA သေ လႆႈပဵၼ်ထိုင်ၸၼ်ႉၸဝ်ႈသိုၵ်းလူင် ယၢမ်ႈပဵၼ်ၽူႈၵွၼ်းတပ်ႉတီႈၸႄႈဝဵင်းလွၵ်ႉၸွၵ်ႇ။ ႁူမ်ႈဝႃႈၼၼ်သေတႃႉ ပဵၼ်ၵူၼ်းႁၵ်ႉၶိူဝ်းတႆး မေႃလၢတ်ႈၵႂၢမ်းတႆး မေႃတႅမ်ႈလိၵ်ႈတႆး။ မေးၼၢင်းၵေႃႈပဵၼ်တႆး ၸႃႇတိဝဵင်းလၢင်းၶိူဝ်း ၸိုဝ်ႈႁွင်ႉဝႃႈ ၼၢင်းၸူဝ်းၸူဝ်းထူၺ်းၼႆသေ မီးလုၵ်ႈယိင်းသွင်ၵေႃႉၼႆၶႃႈ။ မၼ်းၸဝ်ႈၼႆႉ ယင်းမီးၸိုဝ်ႈတႆးႁွင်ႉဝႃႈ ၸဝ်ႈလႅင်းမျၢတ်ႈ ဢမ်ႇၸႂ်ႈၶိူဝ်းၸဝ်ႈၾႃႉၼင်ႇၵဝ်ႇ ၵေႃႈဝႃႈပဵၼ်ၸဝ်ႈသိုၵ်းလႄႈ ၸင်ႇႁွင်ႉဝႃႈၸဝ်ႈၼႆၵူၺ်းၼႆၶႃႈ။ မၼ်းၸဝ်ႈၼႆႉၵေႃႈ မေႃၵပ်းသိုပ်ႇၸၼ်ႉၵူၼ်းၵူႈထၢၼ်ႈထၢၼ်ႈၶႃႈ။ ပူၼ်ႉမႃးမိူဝ်ႈပီမႂ်ႇတႆး 2120 ဢၼ်ၸတ်းႁဵတ်းတီႈဝဵင်းလၢင်းၶိူဝ်းၼၼ်ႉ မၼ်းၸဝ်ႈမႃးၶဝ်ႈႁူမ်ႈသေ မိူဝ်ႈလႆႈႁူပ်ႉထူပ်းၵၼ်တင်း ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉ ယင်းလႆႈႁၼ် ၶဝ်သွင်ၸဝ်ႈ တူင်ႉတၵ်ႉလၢတ်ႈတေႃႇၵၼ် ၼင်ႇမိုတ်ႈမိုတ်ႈၵိုဝ်းၵိုဝ်းၼႆၶႃႈဢေႃႈ။ မိူဝ်ႈမိူဝ်းႁႃသဵင်တီႈဝဵင်းမွၵ်ႇမႆႇၼၼ်ႉ မၼ်းၸဝ်ႈတႅမ်ႈတၢင်ႇဝႆႉ ၼိူဝ်သိုဝ်ႇတူင်ႇၵူၼ်းမၼ်းၸဝ်ႈဝႃႈ ၵူၼ်းၸႃႇတိဝၢၼ်ႈၵိူတ်ႇ ဢွၼ်ၵၼ်ႁူမ်ၸူမ်းႁပ်ႉတွၼ်ႈ ၽူႈလႂ်ၽႂ်သေမဝ်ႇဝႃႈ ႁူမ်ႈဝႃႈလႆႈၵႂႃႇမီးဝႆႉတီႈလႂ် လႆႈယူႇဝႆႉၸွမ်းငဝ်းလၢႆးၸိူင်ႉႁိုဝ်ၵေႃႈယႃႇ တိုၵ်ႉမီးသၢႆၼွင်ႁၵ်ႉပႅင်းၼိူဝ်ဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇယူႇတႃႇသေႇ။ မိူၼ်ၼႆၼင်ႇၵဝ်ႇ တူဝ်ၵဝ်ၶႃႈၵေႃႈ တေယူႇတီႈၼိုင်ႈ ၸွၵ်ႉၼိုင်ႈၸဵင်ႇသေ တေၶတ်းၸႂ်ႁဵတ်းသၢင်ႈတႃႇဝဵင်းမွၵ်ႇမႆႇႁဝ်း ၵူၼ်းမိူင်းမွၵ်ႇမႆႇႁဝ်း ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇ။ လွင်ႈယုမ်ႇယမ်ၵူၼ်းမိူင်းမွၵ်ႇမႆႇၼႆႉ ပဵၼ်ႁႅင်းၸႂ်တႃႇၵဝ်ၶႃႈ။ ၼင်ႇၵူၼ်းမိူင်းယုမ်ႇယမ်ၼၼ်ႉ ဝၢႆးလင်ပၢင်လိူၵ်ႈတင်ႈ မုင်ႈမွင်းႁႂ်ႈလႆႈႁၼ်တၢင်းဢွင်ႇမၢၼ် ယွၼ်းၼွမ်းၶႃႈ မုင်ႈမွင်းႁႂ်ႈလႆႈႁၼ်တၢင်းဢွင်ႇမၢင်ၶုၼ်သၢင်ႇသီႈၼႆယဝ်ႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင် မႃးမီးငိုၼ်းၶမ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။